ႁူဝ်ထုင်ႉၽွင်ႈဝႆႉ တၢႆမူတ်းယဝ်ႉၼႃႇ။ ၼႆႉ ၸူမ်ထွတ်ႈၵၼ်လႄႈ။ ဢူဝ်ႇၶေႇ ၵေႃႈၸမ်တူၵ်းလူင်းယူႇၼႆႉ။ ၵၢၼ်ၵေႃႈႁဵတ်းလႆႈမႃးတႄႉ။ မႃး ၸွပ်ႇလိၼ်ၼွင်ၼႆႉမူတ်း။ ပၼ်ႇတူဝ်မၼ်း ၸွပ်ႇလိၼ်ၼွင် ႁႂ်ႈၶိုၼ်းတူၺ်းယူႇ။ ၵၢၼ်ၼႆႉ မီးတၢင်းသိုပ်ႇၼႃႇ။ ဢူဝ်ႈ မီးဝႆႉ ဢူဝ်ႈ ပၢင်မူတ်းၼႃႇ။ တၢင်းပုၼ်ႉ ၶႅၼ်းတိုၵ်းၵေႃႈတိုၵ်း ဢဝ်ဢႃႈ မူတ်းမႃးၼႃႇ။ ႁၵ်ႉၵေႃႈ ယႃႇၸၢင်ႈမူတ်းတၼ်း ၵေႃႈတၵ်းမႃးၵေႃႈ။ ၼူၼ်ႉမႃး။ ၸႂ်ႈ။ တွၼ်ႈၼႆႉ ၺႃးလႃႇဝႆႉ။